မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဝႃႈၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈၶိုပ်ႈၼႃႈ လွင်ႈဝတ်းဝႆ ပီႈပီႈၼွင်ႉၼွင်ႉႁဝ်းၶႃႈၼႆႉၶႃႈၼေႃႈ။ ၵေႃႈမီးလၢႆလၢႆၵေႃႉ တွင်ႈထၢမ်မႃးဝႃႈ လွင်ႈဝတ်းဝႆမႂ်ႇၼႆႉ ထိုင်ၶၵ်ႉတွၼ်ႈတီႈလႂ်ယဝ်ႉၶႃႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈႁၼ် လွင်ႈၶိုပ်ႈၼႃႈဢွၵ်ႇမႃးၼႆသေလႄႈ တေယွၼ်းမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်း ၼင်ႇႁိုဝ်တေၸၢင်ႈလီၸႂ်ဢိတ်းၼိုင်ႈၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈၸၢင်ႈႁၢင်ႈႁႅၼ်းၵၼ်ၼႆၶႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၼႆႉ ပိူၼ်ႈၵေႃႈ ၶပ်းၶိုင်တႃႇႁႂ်ႈမၼ်းပဵၼ်ၸွမ်းၼင်ႇပိူင်ဢွၼ်ႊလၢႆႊၶႃႈၼေႃႈ။ ပိူၼ်ႈႁွင်ႉဝႃႈ e-Work Permit ႁဵတ်းၼႆၶႃႈ။ ၼႂ်းလိၵ်ႈၼႆႉ ပိူၼ်ႈတႅမ်ႈဝႃႈ ပိူဝ်ႈတႃႇပဵၼ်ၵၢၼ်ႁၢင်ႈႁႅၼ်းလွင်ႈၽွမ်ႉတူဝ်ႈတၼ်း ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈယိုၼ်ႈယွၼ်း ဝႂ်ၶႂၢင်ႉႁဵတ်းၵၢၼ် တွၼ်ႈတႃႇပီႈၼွင်ႉႁႅင်းၵၢၼ် တီႈဢၼ်ဝတ်းဝႆဢမ်ႇပႆႇထုၵ်ႇမႅၼ်ႈၶႃႈၼေႃႈ။ မၢင်ၸိူဝ်းၵေႃႈ ဝတ်းဝႆတူၵ်းလူၼ်ႇ ဢမ်ႇတၼ်းလႆႈတေႃႇဝႃႈ ၵူၼ်းတီႈပႆႇမီးဝတ်းဝႆသင်ၼႆၶႃႈၼေႃႈ။ ၼႆႉတႄႉၵေႃႈ ပဵၼ်တွၼ်ႈတႃႇပီႈၼွင်ႉႁႅင်းၵၢၼ် ယၢၼ်မိူင်း ၵူၼ်းမိူင်းႁူမ်ႈတုမ် မျၢၼ်ႇမႃႇ လၢဝ်း ဝႅတ်ႉၼၢမ်း သၢမ်မိူင်းၵူၺ်းယဝ်ႉၼႆၶႃႈၼႃႇ။ ဢမ်ႇမီးပႃးပီႈၼွင်ႉႁႅင်းၵၢၼ်ၵူၼ်းမိူင်းၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ်ႁၢင်ႈႁႅၼ်းၼႆႉတႄႉၵေႃႈ ပဵၼ်ၽၢၼ်ႇတၢင်းဢီႇလႅၵ်ႉထရေႃႇၼိၵ်ႉၼႆၶႃႈဢေႃႈ။ ၸွမ်းၼင်ႇၶူင်းၵၢၼ်ၸၢင်ႈမဝ်ပုၵ်ႉၵလိၵ ပိူဝ်ႈတႃႇႁဵတ်းဢွၵ်ႇဝႂ်ၶႂၢင်ႉႁဵတ်းၵၢၼ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၼႆၶႃႈ ပဵၼ်တၢင်းဢွၼ်ႊလၢႆႊ ႁဵတ်းၸိူင်ႉၼႆၶႃႈၼႃႇ။ ၶၵ်ႉတွၼ်ႈမၼ်းၼႆႉတႄႉၵေႃႈၼႆ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈ တီႈဢၼ်ဢမ်ႇပႆႇယၢမ်ႈလူင်းသဵၼ်ႈသၢႆမၢႆၼၼ်ႉၶႃႈ ႁႂ်ႈၶဝ်ႈၵႂႃႇလူင်းသဵၼ်ႈသၢႆမၢႆလႆႈတီႈဝႅပ်ႉသၢႆႉၼႆႉၶႃႈၼႃႇ www.eworkpermit.doe.go.th ၼႆၶႃႈဢေႃႈ။ လႄႈတင်းဢႅပ်ႉပလီႇၶေးသျိၼ်းၵေႃႈ DOE ၼႆၶႃႈၼေႃႈ FOREIGNER ၼႆၶႃႈၼေႃႈ။ တႅမ်ႈၸိူင်ႉၼင်ႇတီႈဢၼ်ၼႄဝႆႉၼႆႉယဝ်ႉၼႆၶႃႈ။ သေၵေႃႈ ႁႂ်ႈၶပ်းၶိုင်ၵၢၼ်လူင်းသဵၼ်ႈသၢႆမၢႆ ၸွမ်းၼင်ႇတီႈဢၼ်ပိူၼ်ႈထၢမ်ၼၼ်ႉၶႃႈၼႃႇၼေႃႈ။ လွင်ႈၶေႃႈမုၼ်းဝႃႈသင်ဝႃႈၸိူဝ်းၼႆႉၶႃႈ မၼ်းတေမီးၾၢင်ႁၢင်ႈၸိူင်ႉၼႆၼႃႇ။ ဢၼ်ၼႆႉတေပဵၼ်ၾၢင်ႁၢင်ႈဝႅပ်ႉသၢႆႉ ယဝ်ႉၵေႃႈတေမီးပႃးဢႅပ်ႉပလီႇၶေးသျိၼ်း ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇပေႃႈလဵင်ႉၼၢႆးၸၢင်ႈ တီႈဢၼ်ယၢမ်ႈလူင်းယူႇယဝ်ႉ ယၢမ်ႈလူင်းဝႅပ်ႉသၢႆႉယဝ်ႉၼၼ်ႉၼႆၶႃႈၼေႃႈ ၵေႃႈႁႂ်ႈထတ်းႁႃၶေႃႈမုၼ်း လွင်ႈလူင်းသဵၼ်ႈသၢႆမၢႆ ႁႂ်ႈမၼ်းထုၵ်ႇမႅၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဝ်းၶဝ်ႈၵႂႃႇယဝ်ႉၼႆ မၼ်းၵေႃႈတေမီးႁႂ်ႈလိူၵ်ႈၶႃႈၼေႃႈ ဝႃႈႁဝ်းတေႁဵတ်းဢီသင် ၼိုင်ႈ သွင် သၢမ် ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ လူင်းသဵၼ်ႈသၢႆမၢႆ ဝတ်းၵူၼ်းမႂ်ႇႁႃႉ သင်ႁႃႉ လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးလွင်ႈၶိုပ်ႈၼႃႈဢွၵ်ႇမႃး ၸိူင်ႉၼင်ႇၼႆၼႆၶႃႈ။ ပွင်ႇဝႃႈ ပိူၼ်ႈတေႁႂ်ႈႁဵတ်းၸွမ်းၼင်ႇပိူင်ဢီႇလႅၵ်ႉထရေႃႇၼိၵ်ႉၼႆၶႃႈၼႃႇ။ ပေႃးဝႃႈလၢတ်ႈၸိူင်ႉၼႆ ပီႈၼွင်ႉၶႃႈ မၢင်ၵေႃႉမၢင်ၵူၼ်းၵေႃႈ တေဝူၼ်ႉဝႃႈ ဢလူဝ်ႇ ယၢပ်ႇၼႃႇယူဝ်ႉ ဢလူဝ်ႇ ပႆလႅပ်ႈသုၵ်ႉသၵ်ႉလႃႇၼၼ်ႉၼႆၼေႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႃႇ ၶႃႈၸၢႆးမွၵ်ႇႁွမ် ၶႂ်ႈယွၼ်းပၼ်တၢင်းၶႆႈၸႂ်ဝႃႈ ဢၼ်တႄႉမၼ်းၼႆႉ မၼ်းယၢပ်ႇၶႃႈၵူၺ်း။ ပေႃးဝႃႈပီႈၼွင်ႉႁဝ်းၶႃႈ ၸႂ်ႉၶွမ်းၼႆၵေႃႈ ၶဝ်ႈဝႅပ်ႉသၢႆႉၶႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ၸႂ်ႉၾူၼ်းၼႆၵေႃႈ ၶဝ်ႈတီႈဢႅပ်ႉပလီႇၶေးသျိၼ်းၼႆၶႃႈၼႃႇ၊ ပိူၼ်ႈႁဵတ်းပၼ်ပႃးဢႅပ်ႉၼႆၶႃႈၼေႃႈ၊ မၼ်းမီးလွင်ႈငၢႆႈလူမ်ၼႃႇၼႆၶႃႈ။ လႄႈ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ မၼ်းပဵၼ်ၵၢပ်ႈပၢၼ်တီႈႁဝ်းၶႃႈမီးသမၢတ်ႉၾူၼ်း ယဝ်ႉၵေႃႈမီးဢိၼ်ႇထိူဝ်ႇၼႅတ်ႉၵၼ် ၶႂ်ႈဝႃႈၵူႈၵေႃႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈဢဝ်သမၢတ်ႉၾူၼ်းႁဝ်း ဢိၼ်ႇထိူဝ်ႇၼႅတ်ႉႁဝ်းၶႃႈၼၼ်ႉ မႃးၸႂ်ႉတိုဝ်းႁႂ်ႈမၼ်းပဵၼ်ၽွၼ်းလီႁဵတ်းၼႆၶႃႈၼႃႇ။ မၼ်းတေမီးလွင်ႈငၢႆႈလူမ် တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈတႄႉတႄႉ။ ၵွပ်ႈၼၼ်လႄႈ ၶႃႈတႄႉၵေႃႈၶႂ်ႈတိုၵ်းသူၼ်းဝႃႈ ယႃႇပေဝူၼ်ႉသွၼ်ႇဝႃႈမၼ်းယၢပ်ႇၼႆၶႃႈၼေႃႈ။ ဢၼ်မၼ်းတေယၢပ်ႇၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈဢမ်ႇမီး တွၼ်ႈတႃႇၵူၼ်းတီႈဢၢၼ်ႇလိၵ်ႈဢမ်ႇလႆႈၶႃႈၼေႃႈ။ ဢၼ်ၼႆႉယွၼ်းလၢတ်ႈသိုဝ်ႈသိုဝ်ႈၶႃႈ ယွၼ်ႉပိူဝ်ႈဝႃႈမၼ်းႁမ်ႉတေလႆႈတူၺ်းလိၵ်ႈယဝ်ႉၵေႃႈႁဵတ်းၼၼ်ႉၶႃႈၼႃႇၼႆ။ ပီႈၼွင်ႉၶႃႈၵေႃႈ ႁႂ်ႈလုၵ်ႈလၢၼ်ႁဵတ်းပၼ်ၵေႃႈလႆႈၼႆၶႃႈၼႃႇ၊ လုၵ်ႈလၢၼ်တီႈဢၢၼ်ႇတႅမ်ႈလိၵ်ႈထႆးလႆႈၼၼ်ႉၼႆၶႃႈ။ မၼ်းၵေႃႈတေႁဵတ်းႁႂ်ႈမီးလွင်ႈငၢႆႈလူမ် ႁဵတ်းၸိူင်ႉၼႆၶႃႈၼႃႇ။ လွင်ႈသင်သေဢမ်ႇဝႃႈၶႃႈၼေႃႈ၊ ပေႃးႁဝ်းႁၵ်ႉမၼ်း မၼ်းၵေႃႈႁၵ်ႉႁဝ်းၶႃႈ၊ ပေႃးႁဝ်းၵူဝ်မၼ်း မၼ်းၵေႃႈတေၵူဝ်ႁဝ်းၶႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈလွင်ႈထႅၵ်ႉၼူဝ်ႇလူဝ်ႇၸီႇၼႆႉ ႁဝ်းၵေႃႈတေၵူဝ်ၼႃႇ၊ ဢႃႈ ႁဝ်းဢမ်ႇၶႂ်ႈႁတ်းၸၢမ်းတူၺ်းဢေႈၼႆၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းႁၵ်ႉမၼ်း ႁဝ်းမိုတ်ႈမၼ်းၼႆ ႁဝ်းၶပ်းၶိုင်ၵႂႃႇၼႆ ၶႃႈဝူၼ်ႉဝႃႈ ပီႈၼွင်ႉၶႃႈၵေႃႈ တေၶပ်းၶိုင်လႆႈယူႇၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁဵၼ်းႁူႉၵၼ်ဝႆႉၼၼ်ႉၼႆၶႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တၢင်ႇဝႆႉၵမ်းသိုဝ်ႈၶႃႈဢေႃႈ။ မႂ်ႇသုင်ၶႃႈ။